မႂ်ႇသုင် ပီႈၼွင်ႉ ႁႅင်းၵၢၼ်ယၢၼ်မိူင်း ပီႈၼွင်ႉတႆးႁဝ်းၶႃႈ တင်းသဵင်ႈၶႃႈၼေႃႈ၊ ၸိူဝ်းမႃးယူႇသဝ်းယူႇၼႂ်းမိူင်းထႆးၼႆႉၼႆၶႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းပၢတ်ႉသ်ပွတ်ႉ ဢိတ်းၼိုင်ႈၼႃႇၶႃႈၼေႃႈ။ ပၢတ်ႉသ်ပွတ်ႉ ဢၼ်ၼႆႉပဵၼ်သီလိူင် ၼၼ်ႉပဵၼ်သီၶဵဝ်ၶႃႈၼႃႇ၊ တူဝ်ၼႆႉသီလိူင်။ ပၢတ်ႉသ်ပွတ်ႉသီလိူင်ၼႃႇ ဢၼ်ၼႆႉၵေႃႈ မၼ်းတေပဵၼ်ၼႃႈပၢတ်ႉသ်ပွတ်ႉၶႃႈၼႃႇ။ ႁဵတ်းဝၼ်းလႂ်ၼႆၵေႃႈ မၼ်းတေမီးၶႃႈၼႃႇ၊ မူတ်းဢႃႇယုဝၼ်းလႂ်ၼႆ မၼ်းတေမီးဝႆႉတၢင်းတႂ်ႈၼႆႉၶႃႈၼေႃႈ။ ဢၼ်ဝႂ်ယၢဝ်းယၢဝ်းၼႆႉ သမ်ႉပဵၼ်ဝႂ်ၶႃၶဝ်ႈၶႃဢွၵ်ႇၶႃႈၼေႃႈ။ ပေႃးႁဝ်းၶႃႈဢွၵ်ႇမိူဝ်းၼႆ သင်ဝႃႈႁဝ်းၶႃႈၸႂ်ႉပၢတ်ႉသ်ပွတ်ႉႁႂ်ႈဢွၵ်ႇမိူဝ်းၼႆၵေႃႈ ၶဝ်တေလၢႆႈဝႂ် ၶဝ်တေ ဢၼ်ၶႃၶဝ်ႈၶႃဢွၵ်ႇၼႆႉ မၼ်းတေမီးၶႃႈၼႃႇ။ ဢၼ်ၼၼ်ႉမၼ်းပဵၼ်တႃႇဢွၵ်ႇၶႃႈၼေႃႈ၊ မီးဝတ်ႉၶႃဢွၵ်ႇၼႃႇ မၼ်းတႅမ်ႈဝႆႉ။ ပေႃးႁဝ်းၶႃႈဢွၵ်ႇမိူဝ်းၼႆ ႁဝ်းၶႃႈတေလႆႈၸႂ်ႉဢၼ်ၼႆႉယိုၼ်ႈၶဝ်ဝႆႉ၊ ပေႃးၶိုၼ်း ၶဝ်တေၶိုၼ်းပၼ်ဝႂ်ၶႃၶဝ်ႈၼႆၶႃႈၼေႃႈ။ ဢၼ်ၼၼ်ႉပဵၼ်ဝႂ်ၶႃၶဝ်ႈၶႃဢွၵ်ႇ မၼ်းတေမီးမၢႆလဵၵ်ႈမၼ်းႁႂ်ႈၶႃႈၼႃႇ။ ၼႃႇ ဢွၵ်ႇၶႃႈ ၶႅပ်းႁၢင်ႈ ၼၼ်ႉပဵၼ်ဝႂ်လၢႆးငၢၼ်းတူဝ်ၶႃႈ။ လႆႈယႂ်ႇဝႆႉၶႃႈၼႃႇ။ တိုၵ်ႉလၢႆးငၢၼ်းမႃးမိူဝ်ႈၵႆႈၵူၺ်းၶႃႈၼႃႇ။ ယဝ်ႉၵေႃႈ ၼၼ်ႉပဵၼ်ဝီႇသႃႇမၼ်းၶႃႈၼႃႇ။ ၼႆႉၶဝ်ႁွင်ႉဝီႇသႃႇမၼ်းၶႃႈ။ ၼႆႉဝီႇသႃႇမၼ်းၶႃႈ ထိုင် 2020။ ဢၼ်ၼႆႉသမ်ႉပဵၼ်ဝႂ်ၺႃးထမ်းငၢၼ်းၶႃႈၼေႃႈ။ ဝႂ်ၺႃးထမ်းငၢၼ်း ဢၼ်ၼၼ်ႉဝႂ်သဵတ်ႇ ၸႂ်ႉထႅၼ်းဝႂ်ၺႃးထမ်းငၢၼ်း 31 မီးၼႃးၶူမ်း 2563 ၸႂ်ႉထိုင် 2 ပီၶႃႈၼေႃႈ။ တေႃႈလဵဝ်မၼ်းလႆႈပပ်ႉမႃး မၼ်းၶဝ်ပၼ်မႃးၸိူင်ႉၼႆၵူၺ်းၶႃႈၼႃႇ။ ၶဝ်တႅမ်ႈဝႆႉဝႃႈ ၸႂ်ႉထႅၼ်းဝႂ်ၺႃးထမ်းငၢၼ်း ထိုင် 31 မီးၼႃး 2563 ၼႆ 2 ပီၶႃႈ။ ၼႆႉဝႂ်သဵတ်ႇႁပ်ႉငိုၼ်းၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉမၼ်းၵေႃႈတေမီးလၢႆၼႃႇ။ သီၶဵဝ်ၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇၼႃႇ။ ၼႆႉၵေႃႈ ဝတ်ႉၶႃၶဝ်ႈၶႃဢွၵ်ႇ။ ယဝ်ႉၵေႃႈ ဢၼ်ၼႆႉၵေႃႈပဵၼ်ဝီႇသႃႇ ထိုင် 2020 ၼၼ်ႉၵေႃႈ ဝႂ်လၢႆးငၢၼ်းတူဝ် ၼႆႉၵေႃႈ တိုၵ်ႉလၢႆးငၢၼ်းမႃးၵူၺ်း။ ၼႆႉၵေႃႈ ဝႂ်ၸႂ်ႉထႅၼ်းဝႂ်ၺႃးထမ်းငၢၼ်းၼေႃႈ။ ၼၼ်ႉ ၸႂ်ႉထႅၼ်းဝႂ်ၺႃးထမ်းငၢၼ်း 13 မိထုၼႃးယူၼ်း 2562 တႃႇပီၶႃႈၼႃႇလႄႈ။ ယဝ်ႉၵေႃႈ တီႈၸဝ်ႈၼၢႆးၶဝ်ၼႃႇ သမ်ႉပဵၼ်ထႅင်ႈၵေႃႉၼေႃႈ။ ၵေႃႈၸဝ်ႈၼၢႆးၼၼ်ႉပဵၼ်ၵေႃႉ ၸိုဝ်ႈၸဝ်ႈၼၢႆး ပยุတ်ႉ ဝီႇသိၼ်ႇ 1 ပီ။ ယဝ်ႉၵေႃႈၼႃႇ မၼ်းသမ်ႉၶၢႆႉၸဝ်ႈၼၢႆးႁေ သမ်ႉၶိုၼ်းလႆႈမႃးဝႆႉၼႆႉၼႃႇ။ မၼ်းၵေႃႈတေမီးယူႇလၢႆမဵဝ်းၶႃႈၼေႃႈ။ ဝတ်ႉၶႃၶဝ်ႈၶႃဢွၵ်ႇ ဢၼ်ၼၼ်ႉၶႃႈ တေႁူႉၸၵ်း ဝတ်ႉၶႃၶဝ်ႈၶႃဢွၵ်ႇၼႃႇၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ဝႂ်လၢႆးငၢၼ်းတူဝ် 90 ဝၼ်းၼိုင်ႈပွၵ်ႈ ႁဝ်းၶႃႈတေလႆႈၵႂႃႇလၢႆးငၢၼ်းတီႈ ตม. ၶႃႈၼေႃႈ။ ဢၼ်ၼႆႉ ဝီႇသႃႇၼႆႉ ၼႆႉ 2 ပီ 2 ပီၼိုင်ႈပွၵ်ႈၼႆၵေႃႈမီးၶႃႈ၊ 1 ပီၼိုင်ႈပွၵ်ႈၼႆၵေႃႈမီးၶႃႈၼႃႇ။ တႄႇဝႃႈ တေႃႈလဵဝ်တႄႉ ၶဝ်ႁႂ်ႈတေႃႇထိုင် 2020 ၵူႈၵေႃႉၶႃႈၼေႃႈ။ ဢၼ်ၼၼ်ႉပဵၼ် ဝႂ်ၺႃးထမ်းငၢၼ်းၶႃႈၼေႃႈ။ ၸႂ်ႉထႅၼ်းဝႂ်ၺႃးထမ်းငၢၼ်း မၼ်းမိူၼ်ၵၼ်ၵူၺ်းၶႃႈ။ ဝႂ်ၺႃးထမ်းငၢၼ်း မၼ်းမီးလၢႆမဵဝ်းၶႃႈ၊ ႁၢင်ႈၽၢင်ပိူင်ႈၵၼ်ၵူၺ်း။ မၼ်းတေမီးဢၼ်ပဵၼ်ဝႂ် ၼႆႉၼႆႉ ဝႂ်ၸိူင်ႉၼႆ မိူဝ်ႈၵႆႈၶႃႈၼေႃႈ။ ယဝ်ႉ ဢၼ်ပဵၼ်ပပ်ႉသီၼမ်ႉငိုၼ်းၼႆႉ ဢၼ်ပဵၼ်ဝတ်ႉသီၶွင်ႇႁႄႉ ၸိူဝ်းၼႆႉ မၼ်းပဵၼ်ဝႂ်ၺႃးထမ်းငၢၼ်းမူတ်းၶႃႈၼေႃႈ။